ၼႆႉ ၼၼ်ႉၼႃႇ ၶဝ်တေပဵၼ်လၵ်းၶဝ်ၼႆႉၼေႃႈ၊ လၵ်းၶဝ်မၼ်း မႃးတၢင်းၼႆႉ ၼႃႈၶႃႈ။ ႁဝ်းၶႃႈမႃးၸွမ်းၸဝ်ႈၶူးၶဝ် မိူဝ်ႈၼႆႉၶႃႈ ၼႃႈၶႃႈ။ ဢေႃႈ မိူဝ်ႈၼႆႉ လႆႈပႃး ၸဝ်ႈသၢင်ႇမုၼ်ၸၢင်းၶဝ် လၢႆၸဝ်ႈလၢႆပႃး လၢႆၸွင်ႈ ႁဝ်းလႆႈမႃး လဵပ်ႈႁဵၼ်း မႃးလႄႇၵၼ် တီႈၼမ်ႉၽုလွၼ်ႉ မိူင်းၽၢင်ၼႆဢေႃႈ။ ၶႅၼ်းတေႃႈ ႁႂ်ႈလႆႈမႃးလဵပ်ႈႁဵၼ်း လႄႇတူၺ်းၸွမ်းၵၼ်ၼေႃႈ ပီႈၼွင်ႉၶဝ် တင်းသဵင်ႈတင်းလၢႆမူၼ်း မႃးတူၺ်းၸွမ်းၵၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ မၼ်းတူၺ်းယဝ်ႉ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ พอดีกัน โอ้ นู่นมา นู่นมา กันไปเหรอ เออ เที่ยวไม่ได้แล้วครับ เพราะว่ามันมีก้อนหินเยอะ ႁႄႇလူဝ်ႇ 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 ႁႄႇလူဝ်ႇ။ ဢေႃႈ ဢမ်ႇၵႃးတႄႉ ဢမ်ႇ လုၵ်ႈၼွင်ႉၵေႃႈမီးလၢႆ ၵူၼ်းဢၼ်လဵဝ်မႃးႁဵၼ်းတူဝ်ႈ လုၵ်ႈၼွင်ႉၵေႃႈမႃးၵႂႃႇ လုၵ်ႈ ၼွင်ႉ ၶဝ်ႈဢႅဝ်လႄႈ ၶဝ်ႈဢႅဝ်ၵွၼ်ႇ။ လူင်းလႄႈ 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 လႄႈၵေႃႈမႃး လူင်း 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 လူင်း။ ဢူဝ်ႇၶေႇ ၶိုၼ်ႈသႂ်ႇ ၵပ်း ၵပ်း။ ဢႆႇယႃႇ ဢႆႇယႃႇ။ ဢဝ်တဵမ်ထီႈ ဢဝ် ထၢႆႇႁုပ်ႈတဵမ်ထီႈၵေႃႈမီး။ တူဝ်ထၢႆႇမႃးယဝ်ႉ။ လူင်းလူတ်ႉ လူင်းလူတ်ႉၵမ်း။ ႁႆႈၸႃႉ ၵမ်းလႄႈ ပႆ ၽြႃးၸဝ်ႈ ထၢႆႇၵမ်းၼႃႇ။ ႁိုဝ် ထၢႆႇဝႆႉဝႃႈ ယိပ်းၵၼ်။ တမ်ႈၸႂ်သႂ်ႇၽႃႈၵမ်းၵႃႈ။ ဢဝ်ၵမ်း ဢဝ်ၽႃႈၵမ်းသႂ်ႇ။ ပႆထၢင်ႇၵၢၼ်လီၼႃႇ ၼႆႉ မၼ်းတေမိူၼ်မိူင်းၽမႃႉၼႃႇ။ မၼ်းတေမိူၼ်မိူင်းၽမႃႉၼႃႇ မိူင်းထႆးၼႃႇ။ ထၢႆႇမႃး ထၢႆႇမႃး။ ၼႆႉၼႃႇ ႁႃႉ ၶဝ်သႂ်ႇၵမ်းမႃး ၼႆႉၵေႃႈ ၼႆႉ သုတ်းယွတ်ႈ သုတ်းယွတ်ႈၶႃႈ။ မႂ်ႇသုင်ၶႃႈ သဝၢတ်ႇတီႇ ထၵ်ႉထၢႆ။ မိူဝ်ႈၼႆႉၵေႃႈ ႁဝ်းမႃးလႄႇတီႈၼႆႈၶႃႈၼေႃႈ၊ ဢမ်ႇၽိူဝ်းၽၢင် မိူင်းၽၢင်ၼႆႉၶႃႈၼေႃႈ၊ တီႈဢုထယၢၼ်းႁႅင်ႇ ယင်းၼႃႇ ႁူႉၸၵ်းၸိုဝ်ႈ ၵမ်းပႆႇလူႇၶႃႈ ပေႃးမေႃလၢတ်ႈၼႆႉ ၼႆႉၶႃႈၼေႃႈ။ ပဵၼ်တီႈလီတီႈၼိုင်ႈၶႃႈၼႃႇ။ ဝၼ်းၼႆႉၵေႃႈ မႃးလႄႇဢုထယၢၼ်းႁႅင်ႇၸၢတ်ႈ ၽႃႈႁူမ်ႇပူၵ်း ဢမ်ႇၽိူဝ်းၽၢင် ၼႆႉ သုၼ်ပရိၵၢၼ် ၼႆႉၵေႃႈ ႁႃႉ ဢဝ်ၼႃႇ ႁႃႉ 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 ဢဝ်ၼႃႇ။ ဢၼ်ၼၼ်ႉၵေႃႈ တေပဵၼ်ပၢႆႉၼႆႉဝႃႈ ၼႆႉၶႃႈ ၸိုဝ်ႈ ဢုထယၢၼ်းႁႅင်ႇၸၢတ်ႈ လွႆၽႃႈႁူမ်ႇပူၵ်း ၼႆႉၶႃႈၼေႃႈ။ ဢွင်ႇၵၼ်မႃးလႄႇလႄႈၶႃႈ။ ၶႃႈ ၼႆႉၶႃႈ တီႈၵႃႈလႄႇၼၼ်ႉၼႃႇၶႃႈ။ မႃးၸွမ်းၵၼ်ၶႃႈ။ ႁဝ်းၵေႃႈ တူၺ်းၼၼ်ႉၼႃႇၶႃႈၼေႃႈ။ လူမ်းၵေႃႈ တေၵတ်းယဵၼ်ယဵၼ်ၶႃႈၼေႃႈ။ ၼႆႉၶႃႈ တေပဵၼ်မိူဝ်ႈၵၢင်ၼႂ် ၶၢဝ်းၵၢင်ၼႂ်ၼႆႉ ၵူၼ်းတေဢမ်ႇပေႃးမီး ၼႆႉၶႃႈ မႃးလဵၼ်ႈၶၢဝ်းၵၢင်ၼႂ် ၵႃႈလီငႅၼ်းငႅၼ်းၶႃႈၼေႃႈ။ ဢဝ်ၶႃႈ မႃးတူၺ်းၸွမ်းၵၼ် မႃးတူၺ်း လူမ်းၵတ်းယဵၼ် ၼႆႉၶႃႈ မႃးလႄႇ မႃးႁႃထၢႆႇႁုပ်ႈလႆႈၼႆႉၶႃႈၼေႃႈ။ မႃးထဵဝ်ႈ မႃးႁႃထၢႆႇႁုပ်ႈလႆႈၼေႃႈ။ မၼ်းၸၵ်းၵၢင်ႈပႅပ်ႇၼႆႉ ၼႆႉ ၵၢင်ႈလႄႈ တၢင်းၼိုင်ႈၵေႃႈ တၢင်းပုၼ်ႉၵေႃႈ တေပဵၼ်ထႅင်ႈတီႈၼိုင်ႈၶႃႈ ၼိုင်ႈၶႃႈၼူၼ်း။ တေၶႅမ်ႉမႃးၵေႃႈ တေလႆႈၼေႃႈ။ ၼၼ်ႉၵေႃႈ တေပဵၼ်ၸိုဝ်ႈၼႃႇ ၸိုဝ်ႈမၼ်း ငၢၼ်းလူႇလူႇ လူႇမႆႈၵႂႃႇၼႃႇ။ မႃးၵိၼ်လၢႆၼေႃႈ။ မႃး မႃး ဢဝ်ၶႃႈၼႃႇ။ ၵၢင်ဝႃႈၵၢင် ၼႆႉ ၵူၼ်းမႃးလႄႇ ၵမ်းယၢင်ႇတၢႆၵမ်းလႂ်ၼႆႉ ၼႆႉၶႃႈၼေႃႈ ၼမ်ႉၽူႈလွၼ်ႉၼႆႉ ၼႆႉၶႃႈ။ ၼမ်ႉလိူတ်ႇ ၼမ်ႉလိူတ်ႇ ၼႆႉၶႃႈ ၼႆႉၶႃႈၼေႃႈ ၼမ်ႉလိူတ်ႇလႆၶႃႈၼႆႉ ၼႆႉၼေႃႈ ၼႆႉၼႃႇ ဢေႃႈ ၼမ်ႉလိူတ်ႇ တုမ်ႇၶႆႇပူၼ်ႉလႆၶႃႈၼႆႉၼႃႇ ၼႆႉ။ ၼႆႉၶႃႈ ၼႆႉၵေႃႈ ပဵၼ်ငဝ်းၶႃႈ တင်းမူတ်းၼေႃႈ။ ဢူဝ်ႈ ဢၢႆႈ ၼမ်မၼ်းၼမ်ဢႃႈ။ ၼႆႉၶႃႈ ဢၢပ်ႇၼမ်ႉမႃးပႃး။ ဢၢပ်ႇၼမ်ႉလိူတ်ႇ ဢၢပ်ႇၼမ်ႉလိူတ်ႇ ၼမ်ႉလိူတ်ႇ ဢဝ်လႄႈ ၼႆႉၶႃႈ ၵႅမ်ႈၼႃႇလႄႈ ၼႆႉၶႃႈ ၵၼ်တူၺ်းတူၺ်းၼေႃႈ ၵၼ်တူၺ်းတူၺ်း ၵၼ်တူၺ်းတူၺ်း။ တီႈၼႆႈၵေႃႈ တေပဵၼ်တီႈပိူၼ်ႈတင်ႈၼမ်ႉလိူတ်ႇ ၼမ်ႉမွႆး ဢေႃႈ ၼၼ်ႉလႄႈ ၶၢဝ်းၼႃႈ 30 ႁႂ်ႈပိူၼ်ႈတႅမ်ႈဝႆႉၼႃႇၼေႃႈ။ ဢဝ်လူမ်ၶႆႇ ၶႆႇ 20 ဝၢတ်ႇ 30 ၼႃႈမၼ်းၼိတ်ႉ။ မၼ်းလူဝ်ႇမႃးတုမ်ႇၶႆႇယူႇမၼ်းၼႃႇ၊ မၼ်းလူဝ်ႇမႃးဢဝ်ၶႆႇပိူၼ်ႈၼေႃႈ။ မႃးၼႃႇၼေႃႈ၊ မႃးလႄႈၼေႃႈ၊ မႃးလႄႈ။ ႁဝ်းၵေႃႈထၢႆႇၶႅပ်းဢိင်ၶႃႈ ႁဝ်းၵေႃႈ။ ၼႆႉၶႃႈၼႃႇ ၼၼ်ႉလႄႈ ၼမ်ႉပဵၼ်ၶႃႈၼႆႉလႄႈ ၼမ်ႉလိူတ်ႇၼၼ်ႉၼႃႇ။ ဢူဝ်ႈ ယၢပ်ႇၼႃႇ။ ယႃႇလိုမ်းမႃးလဵၼ်ႈၶႃႈၼႃႈ၊ မီးတင်းလၢႆၼႃႈ၊ မီးတင်းၽၢင် ယၢပ်ႇၼႃႇ ယဝ်ႉၼၼ်ႉၼႃႇ။ ၽၢင် ၽၢင် မိူင်းၽၢင် မိူင်းၽၢင် မိူင်းၸိုင်ႈထႆးၼႆႉၶႃႈၼေႃႈ။ တင်း ၸႄႈဝဵင်းၵဵင်းမႆႇၶႃႈၼႆႉၶႃႈ။ မႃးလႄႈ သင်ၵၢၼ်း ၶိုၼ်ႈပွၼ်ႈလႄႈ ႁဵတ်းလီလီၼႃႇ လႄႈၶႃႈ။ ၼႆႉပဵၼ်ထမ်ႇမၸၢတ်ႈၼႆႉၼေႃႈ၊ သၽႃႇဝမၼ်းၼႃႇ၊ ၼမ်ႉလိူတ်ႇၼႃႇ၊ ၼမ်ႉလိူတ်ႇသၽႃႇဝၼႃႇၶႃႈၼႃႇ။ ၼမ်ႉလိူတ်ႇသၽႃႇဝၼႆႉၼေႃႈ။ လႄႈၶႃႈ ၼၼ်ႉပဵၼ်မေႃ ၼၼ်ႉ ၼၼ်ႉ ဢူဝ်ႈ ၼပ်ႉသီႇ ၼပ်ႉသီႇမႃးၼေႃႈ ၼေႃႈ ၶႅမ်ႉၼေႃႈၶႃႈၼေႃႈ ၶႅမ်ႉ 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 ဢူဝ်ႈ ၶႅမ်ႉၼႃႇ ၼႃႇႁႃႉ တီႈလိုဝ်ႈႁိူဝ်ႉလိုဝ်ႈၸႂ် ၶၢဝ်းၵၢင်ဝၼ်း ယၢမ်းမီးၵၢၼ်ႁိူဝ်ႉမႃးၼႃႇၶႃႈၼေႃႈ။ ၼႆႉ ဢူဝ်ႈ ၼႃႇၶႃႈ ၵမ်းၼႃႇၶႃႈ ၶႂ်ႈမႃးလႄႇ မႃးလႄႇလႆႈၶႃႈ။ ၶႃႈတႄႉ ပေႃးၸၢင်ႈလၢတ်ႈယဝ်ႉၼႆၶႃႈၼေႃႈ။ ၼႆႉ ဢူဝ်ႈ ဢၢပ်ႇယဵၼ်လီ။ ၼႆႉၶႃႈ ဢူဝ်ႈ ၶႅမ်ႉ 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 ဢူဝ်ႈႁူဝ်ႈ မီးၼႆၶႃႈၼေႃႈ ၼႆႉ ဢူဝ်ႈ မီးၼႆၶႃႈ။ ၼေႃႈ ထၢႆႇမႃး ထၢႆႇမႃး။ ၼႆႉၶႃႈ ၵႂၢင်ႈၼႃႇၼေႃႈ ဢဝ်ၼႆႉ ဢဝ်ၼႆႉ ၵႂၢင်ႈၼႃႇၶႃႈ ပီႈၼွင်ႉၶႃႈ ၼႆႉ။ တေယွၼ်းထၢႆႇၶႅပ်းၽၢၵ်ႇဢိတ်းၶႃႈ ၼၼ်ႉ ၼႃႇၶႃႈ။ တီႈၼၼ်ႈၵေႃႈ တေပဵၼ်တီႈပိူၼ်ႈမႃးတူမ်ႈၶႆႇၼႃႇၶႃႈၼေႃႈ တီႈၼမ်ႉလိူတ်ႇ တူမ်ႈၶႆႇ မၼ်းၵေႃႈဢွၵ်ႇၵွၼ်ႇတူၺ်းတူၺ်းၶႃႈၼၼ်ႉၼႃႇ။ ဢွၵ်ႇၵွၼ်ႇတူၺ်းတူၺ်း ဢွၵ်ႇၵွၼ်ႇ ဢွၵ်ႇယၢင်ႇၵမ်း။ ၵမ်းၼႆႉၶႃႈ တေမိူဝ်းတၢင်းၼႆႉၼႃႇၶႃႈၼေႃႈ၊ တေမိူဝ်းလႄႇတၢင်းၼႆႉၼႃႇၶႃႈ။ ၼႆႉ မိူဝ်းတၢင်းၼႆႉ မိူဝ်းတၢင်းဝၼ်း ၼႆႉၶႃႈ ၼႆႉၶႃႈ ၸမ်ၸမ်ဢေႃႈ။ ဢေႃႈ လူတ်ႉလူတ်ႉဢွၵ်ႇတူၺ်းတူၺ်း ၼႆႉပဵၼ်ႁိုဝ်မေႃဝႆႉၶႃႈၼေႃႈ။ ၼႆႉ ၼမ်ႉတေမီးၼႂ်းမုၼ်းၶႃႈယူႇၼႆႉၼေႃႈ၊ မၼ်းဢွၵ်ႇၼႂ်းပုၼ်ႉမႃးၵေႃႈလႆႈၼႃႇ။ ၼႆႉတေပဵၼ်ဢၢႆၼမ်ႉႁွၼ်ႉ ၼမ်ႉလိူတ်ႇၶိုၼ်ႈမႃး။ ၼႃႈၶႃႈ။ ဢၼ်ၼႆႉ မဵဝ်းၶႂ်ႈမီးတၢင်းၼိူဝ်ပုၼ်ႉၼႆႉ ၶႂ်ႈလူင်းမႃးလႆႈၼႃႈၶႃႈၼေႃႈ။ ဢၼ်ၼႆႉ ၶႃႈတေၵႂႃႇတၢင်းၼႆႉၼႃႈၶႃႈၼေႃႈ။ တၢင်းၼႆႉမၼ်းၵေႃႈ တေၵႂၢင်ႈမိူၼ်ၼႆၶႃႈၼေႃႈ။ မႃးလႄႇလႆႈၶႃႈ ပီႈၼွင်ႉၶဝ် ပီႈၼွင်ႉမိူင်းလႂ်သေဢမ်ႇဝႃႈ မႃးလႄႇလႆႈၶႃႈ ၼႂ်းမိူင်းၸိုင်ႈထႆး တၢင်းၵဵင်းမႆႇၼႆႉၶႃႈၼေႃႈ၊ တၢင်းဢမ်းၽိူဝ်းၽၢင် တၢင်းမိူင်းၽၢင်ၼႆႉၵေႃႈ ႁူႉၶႃႈၼေႃႈ။ ၼႃႈၶႃႈ ၼမ်ႉႁွၼ်ႉ ၼမ်ႉၽုင်ႁွၼ်ႉ မိူင်းၽၢင်ၼႃႈၶႃႈၼေႃႈ။ ဢဝ်ၼႆႉမႃး ႁဝ်းၶႃႈမႃးတူၺ်းၵူၼ်းထႆၼႆႉၶႃႈၼေႃႈ။ မီးသင်ၵၼ် ၼၼ်ႉၵေႃႈ ပဵၼ်တီႈၼိုင်ႈ ၼမ်ႉႁွၼ်ႉ ဢၼ်ၼႆႉၵေႃႈ ပဵၼ်တၢင်းတီႈၼိုင်ႈၼေႃႈ၊ ပဵၼ်တၢင်းၼိုင်ႈၼႆႉၶႃႈၼေႃႈ။ ပီႈၼွင်ႉၶႃႈ ၼႆႉၶႃႈၼေႃႈ၊ တၢင်းလင် တၢင်းပုၼ်ႉ တၢင်းၼႆႉၵေႃႈ ပဵၼ်တီႈၼမ်ႉၼွင် ၼွင်ၼမ်ႉ ၼႃႈ။ ပဵၼ်ပႅပ်ႇၼႆႉၼေႃႈ။ ဢၼ်ၼေႃႈ ၼမ်ႉႁွၼ်ႉ ၼမ်ႉလိူတ်ႇ ၼမ်ႉမႆႈ ဢၼ်ၼၼ်ႉဝႃႈ တေပဵၼ်တီႈၽၵ်းၼႃႈ။ ဢေႃႈ သႄႉၶႃႈပီႈ။ ဢေႃႈ တီႈၼၼ်ႈၵေႃႈ တေပဵၼ်တီႈပိူၼ်ႈသႄႉၶႃၼၼ်ႉၼေႃႈ။ ၼၼ်ႉၼႃႇ။ ၼႆႉ ၼမ်ႉပုင်ႇ ၼၼ်ႉၼေႃႈ၊ ၼမ်ႉပုင်ႇလွၼ်ႉၽၢင်ၼႆႉ။ ၼမ်ႉပုင်ႇလွၼ်ႉၼၼ်ႉၼေႃႈ။ ၼမ်ႉပုင်ႇလွၼ်ႉၽၢင်ၼႆႉ။ ၼမ်ႉပုင်ႇလွၼ်ႉၽၢင်ၼႆႉ။ ၶျဵင်းမႆႇ။ ၼမ်ႉပုင်ႇ တူၺ်းၶႅပ်းႁၢင်ႈဢၼ်ထႆးမႃးၵႆႉၼေႃႈ။ ၸႂ်ႈ ၸႂ်ႈ။ ၼမ်ႉပုင်ႇလွၼ်ႉၽၢင်ၼႆႉ။ ၼမ်ႉပုင်ႇလွၼ်ႉ ၽၢင်။ ၼမ်ႉပုင်ႇလွၼ်ႉၽၢင် ၶျဵင်းမႆႇ။ ภาษาไทยเราพูดไม่ค่อยเป็นเนาะ เราพูดเป็นแต่เราไม่ค่อยซักเนี่ย ၵႂၢမ်းထႆးၵေႃႈ လၢတ်ႈလႆႈယူႇ ၵေႃႈလၢတ်ႈပေႃးမေႃၼႆႉ ၼႆႉ တူၺ်းၶဝ် ထႆႇၶႃႈၼႆႉ ၼႆႉ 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 ၸႂ်ႈၼေႃႈ။ ထႆႇၶႃႈ ထႆႇၶႃႈ ၼိုင်ႈ သွင် သၢမ် ၽိဝ်ႉ ဢူဝ်ႈ ၶႅမ်ႉၼႃႇၶႃႈ။ ဢဝ်မႃးထၢႆႇၶႃႈ။ ဢူဝ်ႈ สุดยอด สุดยอดเลยพี่น้อง ဢူဝ်ႈ ၼႆႉ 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 มาผ่อนคลาย มาย่างเวลาทำงานเหนื่อยๆ เนาะ ၼႆႉၶႃႈၼေႃႈ။ မၼ်းလိုဝ်ႈႁိုဝ်ၼၼ်ႉၶႃႈ ပေႃးယၢမ်းႁဝ်းလိုဝ်ႈၵၢၼ် မၼ်းလူဝ်ႇလၢႆၸိူင်ႉၼၼ် ပေႃးဢမ်ႇႁဵတ်း တေမီးတီႈတၢင်းၵူၼ်းတႆး။ ၵၢင်ဝႆႉမႃး မီးၵူၼ်း ႁဝ်းၵေႃႈလႆႈလိုဝ်ႈၵႂႃႇ ထႆႇၶႅပ်းႁၢင်ႈဢိတ်းၼိုင်ႈၶႃႈ ၵႃႈၼၼ်ႉၼေႃႈ။ ၵမ်းၼႆႉၶႃႈ မႃးသိုပ်ႇၵႂႃႇထႅင်ႈၼႆႉၶႃႈၼေႃႈ၊ သိုပ်ႇလႄႇထႅင်ႈၼႆႉၶႃႈၼေႃႈ၊ သိုပ်ႇလႄႇထႅင်ႈၶႃႈ။ ၼႆႉၶႃႈ ဢေႃႈ မႃးလႄႇ မႃးပႆလဵၼ်ႈ ယၢမ်းႁူဝ်ၶမ်ႈ ယၢမ်းႁူဝ်ၼႂ်ၵေႃႈလႆႈၶႃႈၼေႃႈ။ ဢမ်ႇၶႂ်ႈမႃးပႆလဵၼ်ႈၵေႃႈ မႃးလႄႇလၢႆၵေႃႈလႆႈၶႃႈၼႆႉ။ ၼႆႉၶႃႈ တီႈမိူင်းၵၢင်ၼႆႉၶႃႈၼေႃႈ။ ဢၼ်ၼၼ်ႉ ထမ်ႇမၸၢတ်ႈ သၽႃႇဝၼႆႉၶႃႈၼေႃႈ။ ၼႆႉၶႃႈ ႁႃႉ ၼႆႉ သၽႃႇဝၼႆႉၶႃႈ။ ဢေႃႈ လူဝ်ႇ တၢင်းၼႆႉမီးထႅင်ႈၶႃႈ တၢင်းၼႆႉမီးထႅင်ႈ။ တၢင်းၶိုၼ်ႈၼႆႉ ဢဝ်ၵႄႈၼႃႇ။ ၼႃႇ တၢင်းၶိုၼ်ႈမႃးၼႆႉ။ တၢင်းၼွင်ႉ တၢင်းၶိုၼ်ႈၵေႃႈ သၽႃႇဝ။ ၵၢင်ၼႃႇ ၵၢင်ၼႃႇ ၼႃႇ။ ၵၢင်ၼႃႇ လႄႇ တၢင်းၼွင်ႉ ၶႂ်ႈၸွတ်ႇလႆႈယူႇၼႃႇ။ တၢင်းပုၼ်ႉၼႃႇ မီးထႅင်ႈ ဢမ်ႇလႆႈလႄႇ။ တၢင်းပုၼ်ႉၼႃႇ မီးထႅင်ႈ ဢမ်ႇၸၢင်ႈလႆႈလႄႇ။ ယင်းလူဝ်ႇဝႃႈ ၶၢဝ်းယၢမ်းမၼ်း ပေႃးမီးၼႃႇၶႃႈၼေႃႈ၊ လူဝ်ႇသိုပ်ႇၵႂႃႇတၢင်းၼႃႈထႅင်ႈၼႃႇၶႃႈၼေႃႈ။ ပုၼ်ႉၵၢၼ်လႄႈ ၵၢၼ်ၼႆႉ သင်ၵၢၼ်းထူင်ယုပ်ႈၼႃႇ ဢိတ်းၼိုင်ႈ မၼ်းၼႆႉ။ ၼႅတ်ႈၼႃႇၼႃႇ။ ၵူၼ်းမၼ်းၼႃႇ။ ဢူဝ်ႇၶေႇ။ ဢေႃႈ ၼေႃႈ ၼေႃႈ ဢေႃႈ ၼေႃႈ မၼ်းႁိုင်ၼႆႉၼၼ်ႉၼႃႇ။ ပီႈၼွင်ႉလဵင်ႉၵႂႃႇယူႇၼႃႇ။ ၼႃႇၶႃႈ တီႈၼႆႈၵေႃႈပဵၼ် တီႈပိူၼ်ႈတူမ်ႈၶႆႇထႅင်ႈၼႃႇ။ တၢင်းၶိုၼ်ႈႁၢင်ႈၼႃႇ။ ပႆၵႂႃႇပႆမႃးၵေႃႈ ၶႂ်ႈၶိုၼ်ႈလွႆဢႃႈ။ ၶႂ်ႈၶိုၼ်ႈလွႆၼႆႉ ၼၼ်ႉၵေႃႈ တေပဵၼ်လၵ်းၶဝ်ၼႆႉၼေႃႈ၊ လၵ်းၶဝ်မၼ်း မႃးတၢင်းၼႆႉ ၼႃႈၶႃႈ။ ႁဝ်းၶႃႈမႃးၸွမ်းၸဝ်ႈၶူးၶဝ် မိူဝ်ႈၼႆႉၶႃႈ ၼႃႈၶႃႈ။ ဢေႃႈ မိူဝ်ႈၼႆႉ လႆႈပႃး ၸဝ်ႈသၢင်ႇမုၼ်ၸၢင်းၶဝ် လၢႆၸဝ်ႈလၢႆပႃးလၢႆၸွင်း ဢဝ်လႆႈမႃး လဵပ်ႈႁဵၼ်းမႃးလႄႇၵၼ် တီႈၼမ်ႉၽုလွၼ်ႉ မိူင်းၽၢင်ၼႆဢေႃႈ။ ၶႅၼ်းတေႃႈ ႁႂ်ႈလႆႈမႃးလဵပ်ႈႁဵၼ်းလႄႇတူၺ်းၸွမ်းၵၼ်ၼေႃႈ ပီႈၼွင်ႉၶဝ် တင်းသဵင်ႈတင်းလၢႆမူၼ်း မႃးတူၺ်းၸွမ်းၵၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ၼႃႈၶႃႈ။ ပဵၼ်ႁိုဝ်မႃးၼႃႇ ၵျေႃႇဢႃႈ။ ၵျေႃႇဢႃႈၶႃႈ။ ၵျေႃႇၼႃႇၼေႃႈ။ မၼ်းၵေႃႈ တေၵိုတ်းလိုဝ်ႈဝႆႉၵွၼ်ႇၼႃႈၶႃႈ ပေႃးၼၼ် တေၵႂႃႇထူပ်းၵၼ်မႂ်ႇထႅင်ႈၵၼ်ၼေႃႈ။ မိူဝ်ႈၵႆႈၵေႃႈ ၸဝ်ႈၶူးၶႃႈ လၢတ်ႈၼႄဢဝ်ၼႃႈၶႃႈၼေႃႈ။ ႁဝ်းၶႃႈလႆႈတွင်ႈထၢမ်ၸဝ်ႈၶူးၼႃႈၶႃႈ။ တေၵႂႃႇထူပ်းၵၼ်မႂ်ႇထႅင်ႈၵၼ်ၼေႃႈ။ ၼႃႈၶႃႈ ၼၼ်ႉၵေႃႈတေပဵၼ် လူတ်ႉၼႃႈၶႃႈ ၸူဝ်ႈၶၢမ်ႈပႆၶႃႈ။ ဢၼ်ၼၼ်ႉပဵၼ်သီၶႃႈ။ ၼႃႈၶႃႈ ၸိုဝ်ႈမၼ်း ၼႃႈၶႃႈ ၸိုဝ်ႈမၼ်း သတ်း ၸိုဝ်ႈမၼ်းၼႃႈ လူတ်ႉၵေႃႈတဵမ် တဵမ် တဵမ်ၶႃႈ။ တေၵိုတ်းလိုဝ်ႈဝႆႉယဝ်ႉၶႃႈၼေႃႈ။ ႁႃး မိူဝ်း မိူဝ်း ၵူၼ်းၵူၼ်း ၼႆႉၼႃႇ ၼႆႉၼႃႇ။